မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း လုၵ်ႈဢွၼ်ႇၸၢႆးၵေႃႉၼိုင်ႈ လႆႈလူႉသဵင်ႈသၢႆၸႂ်ၵႂႃႇ ယွၼ်ႉပိူဝ်ႈဝႃႈၵိၼ်ၶႆႇတူမ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်လီတူၵ်းဢူၵ်းတူၵ်းၸႂ် တီႈဝဵင်းလူင်ၸိူဝ်ႉၸဵင်ႇ မိူင်းၶႄႇၼႆဢေႃႈ။ မိူဝ်ႈမီးလုၵ်ႈဢွၼ်ႇၸၢႆး ဢႃႇယုလႆႈ 4 ၶူပ်ႇၵေႃႉၼိုင်ႈၶႃႈ လႆႈလူႉသဵင်ႈသၢႆၸႂ်ၵႂႃႇ ၵိုင်ႉၵၢင်ႉႁေၵေႃႈ သဵင်ႈၵႂႃႇႁဵတ်းၼႆၶႃႈၼႃ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ထတ်းတူၺ်းသေၵေႃႈ လႆႈႁူႉဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆတႄႉၵေႃႈ ယွၼ်ႉပိူဝ်ႈဝႃႈ ၵိၼ်ၶႆႇတူမ်ႈ ဢၼ်ၵဵပ်းဝႆႉတီႈၼႂ်းတူႈယဵၼ် ၶၢဝ်းတၢင်းႁိုင်ႁဵတ်းၼႆၶႃႈဢေႃႈ။ မေႃယႃၶဝ်ဝႃႈ လုၵ်ႈဢွၼ်ႇၼႆႉ လႅပ်ႈတေတိတ်းၸပ်းၸိူဝ်ႉမႅင်း ပႅၵ်ႉထီးရီးယႃး သၢၼ်ႇမူဝ်ႇၼႄႇလႃႇၼႆဢေႃႈ။ ဢၼ်ၼႆႉၵေႃႈ မၼ်းႁမ်ႉလုၵ်ႉမႃးတီႈၶႆႇ တီႈဢၼ်ဢမ်ႇပေႃးသုၵ်းလီသေၵေႃႈ တူမ်ႈဝႆႉႁိုင် ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈၼႆ လုၵ်ႈဢွၼ်ႇၵေႃႉၼႆႉ ယူႇၸွမ်းမႄႈထဝ်ႈၶႃႈ။ ၵွပ်ႈပိူဝ်ႈဝႃႈ ၵေႃႉပဵၼ်ပေႃႈလႄႈတင်းမႄႈၼႆႉသမ်ႉၼႆ ႁဵတ်းၵၢၼ်ႁႃငိုၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃ။ ယဝ်ႉၵေႃႈ ဢဝ်လုၵ်ႈဢွၼ်ႇၼႆႉၼႆ ပၼ်မႄႈထဝ်ႈလဵင်ႉလူ လုမ်းလႃးတူၺ်းထိုင် ႁဵတ်းၸိူင်ႉၼႆၶႃႈ။ လုၵ်ႈဢွၼ်ႇၸၢႆးၼႆႉသမ်ႉၼႆ လႆႈၸႂ်ၵိၼ်ၶႆႇတူမ်ႈၶႆႇလူၵ်ႈ ႁႅင်းၼႃႇႁဵတ်းၼႆၼေႃႈ။ မႄႈထဝ်ႈၼႆႉၵေႃႈ ၸင်ႇလႆႈတူမ်ႈၶႆႇ တီႈဢၼ်လုၵ်ႈဢွၼ်ႇၸၢႆးၸိူၵ်ႈၵိၼ်ၼႆႉၶႃႈၼႃ ပၼ်ၵိၼ် ႁဵတ်းၸိူင်ႉၼႆၶႃႈဢေႃႈ။ ႁႄႈလႄႈ ပိူဝ်ႈတႃႇတေ ဢမ်ႇပေႃးသဵင်ႈၶိင်ႇၶၢဝ်းယၢမ်းၼၼ်ႉၼႆ မႄႈထဝ်ႈၼႆႉၵေႃႈ တေတူမ်ႈၶႆႇၼႆႉ မိူဝ်ႈလဵဝ်ၵၼ် လၢႆလၢႆလုၵ်ႈသေၵေႃႈ ၵဵပ်းဝႆႉတီႈၼႂ်းတူႈယဵၼ် ႁဵတ်းၸိူင်ႉၼႆၶႃႈ။ မၢင်ပွၵ်ႈၼႆႉၵေႃႈ ၵဵပ်းဝႆႉပဵၼ်လၢႆမိုဝ်ႉလၢႆဝၼ်းၼၼ်ႉၶႃႈၼႃ။ ႁႄႈလႄႈ ဢဝ်ၶႆႇဢၼ်တီႈတူမ်ႈဝႆႉ ဢၼ်ၵဵပ်းဝႆႉၼၼ်ႉၶႃႈၼႃ မႃးပၼ်လၢၼ်ၸၢႆးၵိၼ်ၼႆၶႃႈၼေႃႈ။ မၢင်ပွၵ်ႈၼႆႉ တူမ်ႈၼိုင်ႈပွၵ်ႈၼႆႉၵေႃႈ ၵဵပ်းဝႆႉၵိၼ်ၼႆႉ 2 ထိုင် 3 ဝၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႆၶႃႈ။ ႁဵတ်းၼၼ်ႁေလႄႈၼႆ မီးယူႇဝၼ်းၼိုင်ႈၼႆၶႃႈဢေႃႈ မိူဝ်ႈဢမ်ႇပေႃးႁိုင်သင်ၼႆၵူၺ်းၶႃႈ လုၵ်ႈဢွၼ်ႇၸၢႆးၼႆႉၵေႃႈ ၵိၼ်ၶႆႇတူမ်ႈၵႂႃႇႁေၵေႃႈ မီးၾၢင်ႁၢင်ႈတီႈဢၼ်လၢၵ်ႇလၢၵ်ႇလၢႆးလၢႆးဢွၵ်ႇမႃး မိူၼ်ၸိူင်ႉၼင်ႇဝႃႈ ႁိူဝ်ႉႁိူဝ်ႉဢူၼ်ႈဢူၼ်ႈ ဢမ်ႇမီးဢဵၼ်ဢမ်ႇမီးႁႅင်း ႁဵတ်းၸိူင်ႉၼႆ။ ၵမ်းၼၼ်ႉ မႄႈထဝ်ႈၵေႃႈတူၵ်းၸႂ်ၼေႃႈဝႃႈ ဢေႈ လၢၼ်ပဵၼ်ဢီႈသင်လႃႇၼႆၼႆၵေႃႈ ႁိပ်ႈၼႄထူဝ်းႁႃပေႃႈမႄႈ ႁႂ်ႈမႃးႁပ်ႉဢဝ်လုၵ်ႈဢွၼ်ႇတီႈႁိူၼ်းႁေၵေႃႈ သူင်ႇၵႂႃႇတီႈႁူင်းယႃၸိူင်ႉၼႆၼႃ။ ၽိူဝ်ႇဝႃႈၵႂႃႇထိုင်တီႈႁူင်းယႃယဝ်ႉၼႆၵေႃႈ လုၵ်ႈဢွၼ်ႇၼႆႉၶႃႈၼႃ လႆႈလူႉသဵင်ႈသၢႆၸႂ်ၵႂႃႇႁဵတ်းၼႆၶႃႈဢေႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ဝႃႈ ယႃႇပေဝႆႉမဝ်မၢင်ၼႃ ႁႂ်ႈလႆႈသတိၼမ်ၼမ် ၶႆႇတီႈဢၼ်လူၵ်ႈ ႁေၵေႃႈ ၵဵပ်းၶၢင်ႉဝႆႉ ၶၢမ်ႈၶိုၼ်းဝႃႈႁင်ဝႃႈ ႁဵတ်းၸိူင်ႉၼႆၼႆႉ ဢမ်ႇလီႁဵတ်းလႄႈ ဢမ်ႇလီပဵၼ် ႁဵတ်းၼႆၶႃႈဢေႃႈ။ မေႃယႃၶဝ်လၢတ်ႈၼႄ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းဝႃႈ လွင်ႈတၢင်းတီႈဢၼ်ၼွင်ႉဢွၼ်ႇလႆႈလူႉသဵင်ႈသၢႆၸႂ်ၵႂႃႇၼႆႉၼႆၶႃႈ မၼ်းလုၵ်ႉမႃးတီႈၶႆႇလူၵ်ႈၼႆၶႃႈၼေႃႈ။ ၶႆႇလူၵ်ႈ ဢမ်ႇၼၼ်ၵေႃႈ ၶႆႇတူမ်ႈတီႈဢၼ်ဢမ်ႇပေႃးသုၵ်းလီၼၼ်ႉၶႃႈၼႃ။ ၶႆႇတူမ်ႈတီႈဢၼ်ဢမ်ႇပေႃးသုၵ်းလီႁေၵေႃႈ ပႅတ်ႈဝႆႉတီႈၼႂ်းတူႈယဵၼ် ၶၢဝ်းတၢင်းႁိုင် ႁဵတ်းၸိူင်ႉၼႆဢေႃႈ။ ၶႆႇတီႈဢၼ်မၼ်းဢမ်ႇသုၵ်းလီၼၼ်ႉၼႆ ႁမ်ႉဢဝ်ဝႆႉႁိုင် ႁဵတ်းၸိူင်ႉၼႆ မၼ်းႁဵတ်းႁႂ်ႈမီးမႃး ၸိူဝ်ႉမႅင်း ပႅၵ်ႉထီးရီးယႃး ႁဵတ်းၼႆဢေႃႈ။ ၸိူဝ်ႉမႅင်းဢၼ်ႁူပ်ႉထူပ်းၺႃးၼႂ်းၶႆႇဢၼ်ဢမ်ႇပေႃးသုၵ်းႁေလႄႈ ၵဵပ်းဝႆႉႁိုင်ၼႆႉတႄႉၵေႃႈ ပဵၼ်ၸိူဝ်ႉမႅင်းဢၼ်မီးၸိုဝ်ႈဝႃႈ သၢၼ်ႇမူဝ်ႇၼႄႇလႃႇ ႁဵတ်းၸိူင်ႉၼႆ။ မိူဝ်ႈဝႃႈၸိူဝ်ႉမႅင်းဢၼ်ၼႆႉ ၶဝ်ႈၵႂႃႇတီႈၼႂ်းတူဝ်ႁဝ်းယဝ်ႉ ပေႃးဝႃႈၼႆၸိုင်ၼႆ တေႁဵတ်းႁႂ်ႈၵူၼ်းဢၼ်တီႈလႆႈႁပ်ႉၼႆႉၶႃႈၼႃ တွင်ႉၵႂႃႇ ၸဵပ်းတွင်ႉ မီးလူမ်းၼၢဝ်လႄႈ ႁိူဝ်ႉဢူၼ်ႈဢူၼ်ႈၼူၼ်းႁေ ႁဵတ်းၼႆၼႃ။ ဢၼ်ၸိူဝ်ႉမႅင်းဢၼ်ၼႆႉၼႆႉၼႆႉ မၼ်းတေၵိူတ်ႇၶိုၼ်ႈ ဝၢႆးလင်သေႁဝ်းၶႃႈလႆႈႁပ်ႉမၼ်းၵႂႃႇ 8 ထိုင် 72 ၸူဝ်ႈမူင်း ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၼင်ႇလုၵ်ႈဢွၼ်ႇဢႃႇယု 4 ၶူပ်ႇၼႆႉၵေႃႈၼႆ ယွၼ်ႉပိူဝ်ႈဝႃႈ တိုၵ်ႉၵေႃႉလဵၵ်ႉယူႇၶႃႈၼေႃႈ ၾၢႆႇၼိုင်ႈၵေႃႈ ႁႅင်းၵမ်ႉထၢၼ်ၵေႃႈ ဢမ်ႇပေႃးႁႅင်း ႁဵတ်းၸိူင်ႉၼႆႁေလႄႈၼႆၵေႃႈ ၸင်ႇလႆႈၵိုင်ႉၵၢင်ႉသေလႄႈ ပဵၼ်ၵႂႃႇၸိူင်ႉၼင်ႇၼႆ ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ မိူၼ်ၼင်ႇဝႃႈ ၵႂႃႇထိုင်တီႈႁူင်းယႃဝႃႈႁင်ဝႃႈၼႆ မၼ်းဢမ်ႇတၼ်းၶိုတ်းႁႄႉၼႆၼေႃႈ မၼ်းဢမ်ႇတၼ်းၶိုတ်းၶိင်ႇၶၢဝ်းယၢမ်းႁေလႄႈ ထိုင်လႆႈပဵၼ်ၵႂႃႇၸိူင်ႉၼႆ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃ တၢင်းႁွင်ႈၵၢၼ်လူင်ၾၢႆႇပၢႆးယူႇလီလုမ်ႈၾႃႉ WHO ၼႆႉၶႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ၼႂ်း 1 ပီ 1 ပီၼႆႉၶႃႈၼႃ မီးလုၵ်ႈဢွၼ်ႇတူဝ်တၢင်းလုၵ်ႈၼႆႉ ၼမ်ထိုင် 220 လၢၼ်ႉၵေႃႉ ၸိူဝ်းၼႆႉၶႃႈ တီႈဢၼ်ႁူပ်ႉထူပ်းၺႃး ဢၼ်ဢႃႇႁႃႇရတၢင်းၵိၼ်ပဵၼ်ၵွင်ႉၼႆႉၶႃႈၼႃ။ ႁူဝ်ပၢၵ်ႇလႂ် 40% ၼႆႉသမ်ႉၼႆႉ ပဵၼ်လုၵ်ႈဢွၼ်ႇဢႃႇယု 5 ပီလူင်းတႂ်ႈ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈၽႂ်လႂ်တီႈမီးလုၵ်ႈဢွၼ်ႇဢႃႇယု 5 ပီလူင်းတႂ်ႈ ဢမ်ႇၼၼ်ၵေႃႈ လုၵ်ႈဢွၼ်ႇဢႃႇယုသႅၼ်းလႂ်ၵေႃႈယဝ်ႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဢႃႇႁႃႇရတၢင်းၵိၼ်ၼႆႉၵေႃႈ ႁႂ်ႈၾၢင်ႉသတိၼမ်ၼမ်ၼႆႉၵေႃႈ ပဵၼ်လွင်ႈတီႈလီ ႁဵတ်းၸိူင်ႉၼႆဢေႃႈ။ မေႃယႃၶဝ်လၢတ်ႈဝႃႈ ၶၢဝ်ႇငၢဝ်းဢၼ်ၼႆႉၼႆႉ တေၸၢင်ႈပဵၼ်တွၼ်ႈသွၼ်ပၼ် တွၼ်ႈတႃႇပေႃႈမႄႈပီႈၼွင်ႉ တင်းၼမ်တင်းလၢႆယူႇ ယႃႇပေဝႆႉမဝ်မၢင်ၼႆၶႃႈၼေႃႈ။ မိူၼ်ၼင်ႇၶႆႇတူမ်ႈၼႆႉ ၵိၼ်လီႁႃႉ မၼ်းၵေႃႈလီယူႇ ၵူၺ်းၵႃႈဝႃႈ ပေႃးဝႃႈပဵၼ်လႆႈၼႆ တူမ်ႈမိူဝ်ႈၼႆႉၵေႃႈ ၵိၼ်မိူဝ်ႈၼႆႉၵမ်းလဵဝ် ယႃႇပေတူမ်ႈႁဵဝ်ၵေႃႈ ဝႆႉၼႂ်းတူႈယဵၼ်ႁေ ၵဵပ်းဝႆႉၵိၼ်လၢႆမိုဝ်ႉလၢႆဝၼ်း ႁဵတ်းၼႆၼေႃႈ။ မိူၼ်ၼင်ႇ ၶႆႇတူမ်ႈဢၼ်ဢမ်ႇပေႃးသုၵ်းပေႃးလိပ်းၼႆႉ ယိင်ႈၶႅၼ်းၸၢင်ႈပဵၼ်ၽေးၼႆၼေႃႈ။ မိူၼ်ၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ မၼ်းပဵၼ်ၶႆႇၵႆႇတီႈဢမ်ႇပေႃးသုၵ်းလီႁဵတ်းၼႆ ယုမ်ႇယမ်ဝႃႈ ၶႆႇၵႆႇၸိူင်ႉၼႆၼႆႉ ၽႂ်ၽႂ်ၵေႃႈလႆႈၸႂ်ၵိၼ်ၼၼ်ႉၶႃႈၼႃႇၼေႃႈ။ မၼ်းလီၵိၼ်ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈတူမ်ႈႁေလႄႈ မႃးၵိၼ်ၵမ်းလဵဝ်ၼႆတႄႉ မၼ်းၵေႃႈဢမ်ႇပဵၼ်သင် မၼ်းဢမ်ႇပဵၼ်ၽေးၶႃႈၼေႃႈ။ ပေႃးဝႃႈတူမ်ႈႁေၵေႃႈ ဢဝ်ဝႆႉတီႈၼႂ်းတူႈယဵၼ်ႁိုင်ႁိုင်လႄႈ ၸိူင်ႉၼႆၼႆႉ မၼ်းၸၢင်ႈပဵၼ်ၽေးၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈႁပ်ႉႁူႉၵၼ်လႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈဢေႃႈ။ ယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉပီႈၼွင်ႉၶႃႈပႃးၶႃႈၼေႃႈ ဢမ်ႇဝႃႈတေပဵၼ် ဢၼ်ဢီႈသင်ၵေႃႈ တၢင်းၵိၼ်ဢီႈသင်ၵေႃႈယဝ်ႉၶႃႈၼႃႇ ပေႃးဝႃႈပဵၼ်လႆႈတႄႉၵေႃႈ ႁဝ်းလူဝ်ႇလႆႈၵိၼ်ပၼ်ဝႆးဝႆးၼႆႉ လီၼႆၶႃႈၼေႃႈ။ မိူၼ်ၼင်ႇၾိင်ႈတႆးႁဝ်းၼႆႉ မၼ်းၵေႃႈလီႁၵ်ႉယူႇၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၵိၼ်ၶဝ်ႈမႆႈၽၵ်းမႆႈၼေႃႈ မိူၼ်ၼင်ႇၽၵ်းၵၢတ်ႇၵႅင် ၽၵ်းၵၢတ်ႇၸေႃး ၽၵ်းၶဵဝ်လႄႈ ၸိူဝ်းၼႆႉၼႃႇ ပီႈၼွင်ႉႁဝ်းၶႃႈၶဝ်ၼႆႉ တေတင်ႈမေႃႈမၼ်းႁေၵေႃႈ ၵႅင်ႁေမႃးၵိၼ်ၸွမ်းၵမ်းလဵဝ် ၵမ်းလဵဝ်ႁဵတ်းၼႆၼႆႉၶႃႈၼႃႇ ၸွင်ႇမႅၼ်ႈၶႃႈ။ ဢၼ်ၼႆႉၼႆႉလီၼႃႇၼႆၶႃႈဝႃႈ ပိူၼ်ႈဝႃႈၼႃႇ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵႅင်ၵၢင်ၼႂ် ၵိၼ်ပႃးၵၢင်ဝၼ်းၵၢင်ၶမ်ႈၼႆ မၼ်းၵေႃႈဢမ်ႇပဵၼ်သင်။ ဢထိၵမၼ်းတႄႉၵေႃႈ ယႃႇပေႁႂ်ႈမၼ်းၶၢမ်ႈၶိုၼ်းၼႆၶႃႈၼေႃႈ။ ပေႃးဝႃႈပဵၼ်တၢင်းၵိၼ်မၢင်မဵဝ်းမဵဝ်းၼႆ ႁဝ်းႁဵတ်းဝႆႉၼိုင်ႈပွၵ်ႈႁေၵေႃႈ ၵိၼ်လၢႆမိုဝ်ႉလၢႆဝၼ်း ႁဝ်းသႂ်ႇတူႈယဵၼ်ဝႆႉ ပေႃးဝႃႈမၼ်းႁိုင်ၼႃႇပူၼ်ႉတီႈၼႆၸိုင် မၼ်းၸၢင်ႈမီးၸိူဝ်ႉမႅင်း။ ပေႃးဝႃႈႁဝ်းၶႃႈၵိၼ်ၵႂႃႇယဝ်ႉၼႆ လိူဝ်သေဝႃႈ မၼ်းဢမ်ႇမီးၽွၼ်းလီ တွၼ်ႈတႃႇတူဝ်ပၢႆးယူႇလီႁဝ်းၶႃႈယဝ်ႉၼႆ မၼ်းၼႆႉၵေႃႈယင်းၸၢင်ႈမီးၸိူဝ်ႉမႅင်း တၢင်ႇၸိူဝ်ႉတၢင်ႇပိူင် ပေႃးမီးမႃးထႅင်ႈ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ မီးပၢႆးယူႇလီ တီႈလီၵၼ်ၵူႈၵေႃႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈ ႁွင်ႈၵၢၼ်ၶၢဝ်ႇ သၼုၵ်ႉဢွၵ်ႇဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။